ၵၢၼ်ၵႃႉၶၢႆၵေႃႈ တႆးတေလႆႈထိုင်တီႈၼၼ်ႈၵူၺ်းၼႃႇ။ ဝၼ်းၼၼ်ႉၼႆႉ ၸင်ႇဝႃႈ တႆးႁဝ်းၶႃႈၼႆႉ ဢမ်ႇၸႂ်ႈဝႃႈ ႁဝ်းထၢင်ႇလဵၵ်ႉတႆးၶႃႈၼႃႇ။ မိူဝ်ႈလဵဝ်ၼႆႉ ႁဝ်းၶႃႈလၢတ်ႈၼႆႉၶႃႈၼႃႇ ပီႈၼွင်ႉတႆးႁဝ်းၶဝ် လီပွင်ႇၸႂ်ဝူၼ်ႉတူၺ်းလီလီ ဝႃႈမၼ်းတေပဵၼ်ၸိူင်ႉၼၼ်ၼႆၼႆႉ သူၸဝ်ႈဝူၼ်ႉတူၺ်းၶႃႈ။ ဢၼ်လႂ်တီႈပိူၼ်ႈဝႃႈ မွၵ်ႈပၼ်တႆးၶဝ်လူမ်ၸႂ်ၼႆ ပိူၼ်ႈပၼ်ႁဝ်းဢီႈသင်ႁႂ်ႈၶဝ်မၼ်းၼႆႉ ၽိင်ႈငႄႈၽိင်ႈထုင်းၼႆႉ သူပၼ်ႁဝ်းႁဵတ်းလႄႈ ပွႆးလၢမ်းသူပၼ်ႁဝ်းႁဵတ်းလႄႈ ၵမ်းၼႆႉ ပိူၼ်ႈမႃးယူႇၼႂ်းဝၢၼ်ႈႁဝ်းၼႆႉ ဢၼ်လႂ်တီႈဢၵျၢင်ႉတႆးႁဝ်းၵျိူၵ်ႈၼၼ်ႉ ပိူၼ်ႈတေပၼ်ႁဝ်းၵမ်းၼႆႉ ၼိုင်ႈ ပွႆးလၢမ်း ပၼ်တႆးၶဝ်ႁဵတ်းဢႃႈ။ မၼ်းပဵၼ်ပၢႆးမၢၵ်ႈမီး တႃႇတေဢဝ်ငိုၼ်းၼႂ်းထူင်ၶဝ် မႃးၸႂ်ႉၸၢႆႇၼႂ်းပိုၼ်ႉတီႈႁဝ်းဝႆႉ၊ တေဢဝ်ငိုၼ်းၼႂ်းထူင်ၶဝ် မႃးပဵၼ် မႃးသႂ်ႇၼႂ်းထူင်ဝႆႉ။ ႁဝ်းတေဢဝ် ပေႃးၶဝ်ႁဵတ်းပွႆး ႁဝ်းတေဢဝ်ပၢင်တေႃႇပၢင်လွင်းၵႂႃႇႁွင်ႉႁပ်ႉဢႃႈ ၼႃႈ။ ပေႃးႁဵတ်းပွႆးၼႆ တႆးၼႆႉ သီႇႁႃႈတၢင်းၶႃႈၼႃႈ မႃးၶႃႈၼေႃႈ။ မၢင်ၵေႃႉလုၵ်ႉမိူင်းၶႄႇမႃး၊ မၢင်ၵေႃႉလုၵ်ႉမိူင်းထႆးမိူဝ်း၊ မၢင်ၵေႃႉလုၵ်ႉၼႂ်းမိူင်းတႆးမႃး ၼႃႈ၊ မႃးၵူႈဝၢၼ်ႈၵူႈဝဵင်းၵူႈဢိူင်ႇ မႃးပွႆးတီႈၼႆႈ ပိူၼ်ႈၵႂႃႇလူင်းတိုၼ်းလၢင်းဢီႈသင် မူသူမႃးသိုဝ်ႉတီႈႁဝ်းဢႃႈ၊ ၼိူဝ်ႉဝူဝ်းသူမႃးသိုဝ်ႉတီႈႁဝ်းဢႃႈ ၸႂ်ႈၶႃႈၼႃႈ။ ဢၼ်တႃႇတေလဵင်ႉလူၼႂ်းပွႆးသူၼၼ်ႉၼႃႈ ၼႃႈ။ ၵမ်းၼႆႉ သိူဝ်ႈၽႃႈသိူဝ်ႈၶူဝ်းသူ ႁဝ်းတေဢိတ်ႇဢွၵ်ႇမႃးပၼ်ၼႃႈ ယဵပ်ႉဢွၵ်ႇမႃးပၼ်ၼႃႈ သူမႃးသိုဝ်ႉတီႈႁဝ်းဢႃႈ။ ၵမ်းၼႆႉ ၶူဝ်းလူႇၶူဝ်းတၢၼ်းသူ ဢၼ်သူတေႁဵတ်းမွၵ်ႇဝႃႈသင်ဝႃႈၸိူင်ႉၼၼ်ၼႆႉ ႁဝ်းတေဢဝ်မိူင်းမွၵ်ႇမိူင်းၶႄႇၼႃႈ လၢႆဢႃႈၼႃႈ။ ပိူၼ်ႈတေမႃးဝႆႉဝၢင်းၶၢႆပၼ်တႆး ၵူႈၸိူဝ်ႉၵူႈလွင်ႈၼႆႉ တႆးဢဝ်ငိုၼ်းၼႂ်းထူင်ၵႂႃႇၸၢႆႇပၼ်ဢဵၼ်ႁႅင်းပိူၼ်ႈ လူၺ်ႈႁဝ်းဢမ်ႇတၼ်းႁူႉတူဝ်ၶႃႈ။ ပိူၼ်ႈလႆႈငိုၼ်းၵႂႃႇၼႆ ၵမ်းၼႆႉ ၵူၼ်းၼုမ်ႇၵူၼ်းၵမ် ၵူၼ်းထဝ်ႈၵူၼ်းၵႄႇ ႁႃငိုၼ်းယၢပ်ႇၸိူင်ႉၼႆ ၼႂ်းပိုၼ်ႉတီႈတေႁိုဝ် ႁဵတ်းပၢင်တေႃႇပၢင်လွင်းၼႆ ပိူၼ်ႈလႆႈ ပိူၼ်ႈမႃးၸဝ်ႈတႅင်ႇၼႆၶႃႈလႄႈ ၼႃႈ။ ၵမ်းၼႆႉ ပိူၼ်ႈတႆးၶႂ်ႈၵႂႃႇႁဵတ်းပၢင်တေႃႇပၢင်လွင်းၵေႃႈ ၶဝ်လႆႈသၢင်ႈၶွၼ်ႇပၼ်သိုၵ်းၸုမ်းၼၼ်ႉၸုမ်းၼႆႉၵွၼ်ႇ ၸင်ႇလႆႈႁဵတ်း ၸင်ႇဝႃႈ ပိူၼ်ႈတေပၼ်ႁဝ်းတဵၼ်းၸိူင်ႉၼႆၵူၺ်း ၼေႃႈ။ တႄႇဝႃႈ ၵမ်းၼႆႉ ႁဝ်းမႃးတူၺ်းလႄႈ ပိူၼ်ႈၸႂ်ႉသႃႇသၼႃႇလဵဝ်ၼႃႇႁဝ်း၊ ပိူၼ်ႈၸႂ်ႉၸိူဝ်ႉၶိူဝ်းလဵဝ်ၼႃႇႁဝ်း၊ ပိူၼ်ႈပႆႇ ဢမ်ႇၸႂ်ႈၽိင်ႈငႄႈၽိင်ႈထုင်းလဵဝ်ၼႃႇႁဝ်း၊ ၵူၺ်းၵႃႈ ပိူၼ်ႈတေပၼ်ႁဝ်းႁဵတ်းဢႃႈ ၼႃႇ။ မိူၼ်ၸိူင်ႉၼင်ႇ ၼႂ်းတႆးသူၼႆႉ မုၼ်ၸဝ်ႈတီႈသူယုမ်ႇယမ်တီႈသုတ်းၼႆႉ ပဵၼ်ပႃးလႂ်၊ ပေႃးပဵၼ်ပႃးၼႆ မၼ်းၸဝ်ႈၶႂ်ႈႁဵတ်းၵျွင်း ႁဝ်းတေႁဵတ်းၵျွင်းလူႇဢႃႈ၊ မၼ်းၶႂ်ႈလႆႈသွင်ၽႆး ႁဵတ်းပၼ်သွင်ၽႆးဢႃႈ၊ ၶႂ်ႈလႆႈလုၵ်းၼွၼ်း ၶႂ်ႈလႆႈထၢင်ႇၶီႈ ႁဝ်းၶႃႈတေပဵၼ်ၸဝ်ႈတႃႇၼမၼ်းဢႃႈ။ လူဝ်ႇႁႂ်ႈမုၼ်ၸဝ်ႈသူၼႆႉ မေႃႁူၺ်း ႁႂ်ႈတႆးသူမေႃႁဵတ်းပွႆးၵူၺ်း၊ ပေႃးတႆးသူႁဵတ်းပွႆးဢႃႈ ႁဝ်းတေမိူဝ်းႁဵတ်းပၢင်တေႃႇပၢင်လွင်း ၼႃႇႁႃႉ။ မၼ်းတေပဵၼ်ၽႅၼ်ၵၢၼ်ၶွင်ပိူၼ်ႈၼေႃႈ ၼႃႇ။ တႄႇဝႃႈ ငဝ်းလၢႆးတၢင်းၼႆႉၼႆႉ ပိူၼ်ႈတေဢဝ်လွၵ်းလၢႆး ဢၼ်တီႈတႆးၵျိူၵ်ႈၼၼ်ႉ ပိူၼ်ႈတေလိူၵ်ႈမႃးပၼ်။ ၵမ်းၼႆႉ ၵူၼ်းၸၢႆးၵူၼ်းၼုမ်ႇ ၼင်ႇႁိုဝ်မၼ်းတေ ဢၵျၢင်ႉၸရိတ်ႉတတၢင်းယႃႈမၼ်း တေလူႉတေလႅဝ်ၼႆႁိုဝ် ယႃႈမႃႉ ၶၢႆလႆႈလွတ်ႈလႅဝ်း ၼႃႇ ပၼ်သူၶၢႆ။ ပေႃးၵူၼ်းသူၶႂ်ႈၶၢႆ ႁဝ်းမိူဝ်းပၼ်ထႅင်ႈ ႁႂ်ႈသူၼင်ႇၵၼ်ၶၢႆပၼ်ၵၼ်။ လႆႈငိုၼ်းမႃးတေႉလႄႈ မႃးသၢင်ႈပၼ်ႁဝ်း ၼႃႇ။ ၵူၼ်းလႆႈၵိၼ်ၸွမ်းတႄႉ မီးၵေႃႉၼိုင်ႈ ဢၼ်ၵႂႃႇႁပ်ႉယႃႈမႃး မႃးၶၢႆ။ ၵူၺ်းၵႃႈ မၼ်းမႃးဝၢင်းယႃႈမိူဝ်ႇပၼ်တႆးၼႆႉ တႆးမၼ်းတေဢွၼ်ၵၼ်ၵႂႃႇၸပ်းယႃႈငွမ်းငႅမ်း ႁင်းၽႂ်ႁင်းမၼ်းဢဝ် ၵၢၼ်ပဵၼ် ၼႃႇ။ ပေႃးဢမ်ႇပဵၼ်ၵၢၼ်ပဵၼ်ငၢၼ်းမႃး ၵမ်းၼႆႉ ၸပ်းယႃႈၸပ်းၽိၼ်ႇၵၼ်ၼႆႉ ပဵၼ်ႁိုဝ် ၵူၼ်းသူၵိၼ်ယႃႈ ၵူၼ်းသူတေႃႇလွင်း မီးတၢင်းၽိတ်း ႁဝ်းၺွပ်းဝႆႉဝႃႈ။ ပေႃးသူၶႂ်ႈလႆႈၵူၼ်းသူၶိုၼ်းၵေႃႈ ဢဝ်ငိုၼ်းသူမႃးထုတ်ႇတႄႉ ၼႆႉ တႆးႁဝ်းတေၺၢၼ်ႇၼႆႉ ၼႃႇ။ ပေႃးသူဢမ်ႇဢဝ်မႃးထုတ်ႇၵေႃႈ ႁဝ်းတေၵႂႃႇႁဵတ်းသိုၵ်းဢဝ်ၼႆႉ။ ၵမ်းၼႆႉ ႁဝ်းၵူဝ်လုၵ်ႈလၢၼ်ႁဝ်းလႆႈႁဵတ်းသိုၵ်း ၵူဝ်လႆႈၶဝ်ႈၼႃႈသိုၵ်း ဢဝ်ငိုၼ်း 200-300 သႅၼ် ႁဝ်းႁႃမႃးတင်းၸူဝ်ႈတင်းၸၢတ်ႈ ၵႂႃႇထုတ်ႇဢဝ်မႃးၶိုၼ်းၼႂ်းလုၵ်ႈၸၢႆးႁဝ်း။ ၵမ်းၼႆႉ ပေႃးမႃး ပေႃးမၼ်း ပေႃးဢၵျၢင်ႉၸရိတ်ႉတမၼ်းလီ လဵင်ႉလုၵ်ႈလဵင်ႉလၢင်း ယႂ်ႇမႃး ယႂ်ႇမႃး ၵႃႈသုင်မႃးၼႆႉ မီးလုၵ်ႈမီးလၢၼ်မႃး ပေႃးသူလုၵ်ႈသူမႃးတႄႇၼႃႈႁိူၼ်းၸွမ်းၵူၼ်းႁဝ်း ႁဝ်းတေပၼ် ႁဝ်းတေမႃးထၢမ်သူၵႃႈၼႆႉ။ ပေႃးပဵၼ်လုၵ်ႈၸၢႆးသူ ပေႃးပဵၼ်လုၵ်ႈၸၢႆးသူ မႃးဢဝ်ၵူၼ်းၶိူဝ်းႁဝ်း ဢမ်ႇပဵၼ် ဢဝ်ၵႂႃႇလႄႈ ၵူၺ်းၵႃႈလုၵ်ႈမၼ်းၼႃႇ တေလႆႈပဵၼ်ၶိူဝ်းႁဝ်းဢႃႈ။ ပေႃးဝႃႈၵူၼ်းဝႃႈငၢႆႈထွမ်ႇၵႂၢမ်းၵူၼ်းလီ ပိူၼ်ႈတေဢဝ်လွၵ်းလၢႆးၼႆႉဢိုၼ်ဢႃႈ ၼႃႇ။ ဝႃႈၵူၼ်းဝႃႈ ဢဝ်တၢင်းၵျေႃႇလေႃးၵီႇဝႃႈၵူၺ်း မႃးပၢင်တေႃႇပၢင်လွင်းမႃးၵေႃႈမၢင်ဢႃႈ လဝ်ႈၽၢႆႉမႃးၵေႃႈမၢင်ဢႃႈ ဢၼ်လႂ်မႃးၵေႃႈမၢင်ဢႃႈ။ ဢၼ်ၼႆႉၵမ်းၼႆႉ ႁဝ်းထႃႈ ပေႃးႁဝ်းႁူႉတူဝ်ၵမ်းၼႆႉ ယူႇၼႂ်းၵမ်မိုဝ်းပိူၼ်ႈၵူႈၽၢႆႇဢႃႈ ၵၢၼ်သိုၵ်း ၸဝ်ႈသိုၵ်းၵေႃႉၼၼ်ႉဝႃႈ ၸဝ်ႈသိုၵ်းၵေႃႉၼႆႉဝႃႈ ပဵၼ်ၵူၼ်းပိူၼ်ႈဢဝ်ၵမ်းၼႆႉ ၼႃႇ။ ၵမ်းၼႆႉ ထႅင်ႈဢိတ်းၵေႃႈ ၶိင်းၵၢင်ႉၶိင်းႁဵဝ်ၵေႃႈ ဢွၼ်ၵၼ်သူႇယႃႈငွမ်းငႅမ်း မၵ်ႉလႃႈမၵ်ႉယႃႈၼႆၵေႃႈ ဢမ်ႇပေႃးႁႂ်ႈတေႃႇၼႃႈၵူၼ်းၵမ်းၼႆႉ ပိူၼ်ႈဢဝ်ၶိင်းၵၢင်ႉၶိင်းႁဵဝ် မၼ်းလႆႈၵိၼ်တႆးဢဝ်ၼႆႉ ဢဝ်ၶိင်းၵၢင်ႉၶိင်းႁဵဝ် ပိူၼ်ႈဢဝ်ပိူၼ်ႈမႃးႁဵတ်းၵေႃႈလႆႈ။ ၵမ်းၼႆႉဢဝ် ပိူၼ်ႈဢဝ်ၶႄႇၶဝ်မႃးႁဵတ်းၶိင်းၵၢင်ႉၶိင်းႁဵဝ်တႆးႁဝ်းၵမ်းၼႆႉ တီႈလိၼ်တီႈၼႆႈ ၶဝ်ၵေႃႈဢုပ်ႇၵၼ်တင်းလႃးပၢၼ်းၵေႃႉၼၼ်ႉၼႃႇ ပိူၼ်ႈတေမႃးသိုဝ်ႉဝႃႈ ၵႃႈၼၼ်ႉၵႃႈၼႆႉမႃးမႂ်း ၸင်ႇလႆႈၶၢႆ ၼႃႇ။ ပေႃးမႂ်းၶၢႆၵေႃႈ မႂ်းလႆႈၵိၼ်သုၼ်ႇၼိုင်ႈ ၵူၺ်းၵႃႈႁဝ်းလႆႈၽႅၼ်ႇလိၼ်ၼႃႇ။ ပေႃးမႂ်းဢမ်ႇၶၢႆ ပိူၼ်ႈတေမႃးယိုတ်းလၢႆဢႃႈ။ ၵမ်းၼႆႉ ၶိင်းၵၢင်ႉႁဝ်းၵေႃႈ ၶိင်းၵၢင်ႉႁဝ်းပဵၼ်ပိူၼ်ႈၼႃႇၶႃႈလူးၼႃႇ။ ပိူၼ်ႈတေ မၼ်းတေမႃးၸႂ်ႉလွၵ်းလၢႆးၼႆႉသေလႄႈ ဢဝ်တီႈလိၼ်ႁဝ်းၼႆႉၶၢႆဢႃႈ ၼႃႇ ၶၢႆႁႆႈ ၶၢႆၼႃး ၶၢႆသူၼ် ၵမ်းၼႆႉ ပိူၼ်ႈၼႃႇ ၼႃႇ ပိူၼ်ႈသိုဝ်ႉလႆႈၼႃးတူင်ႈၼိူဝ်ၼႆႉ ၼႃးတူင်ႈတႂ်ႈ မီးၼမ်ႉၵေႃႈ မႅၼ်ႈတႆးၵေႃႈ လႆႈပႅတ်ႈ လႆႈၶၢႆၽေႃးၶၢႆပေႉၵမ်းၼႆႉ ၼႃႇ ပေႃးၼႃးတူင်ႈၼိူဝ် ၼမ်ႉၼမ်မႃး ပိူၼ်ႈပွႆႇလူၼ်ႉသႂ်ႇၼႃးႁဝ်း ၼမ်ႉၼွင်းလူၵ်ႈထႅင်ႈ ၼႃႇ ၵွႆယူႇတၢင်းၼႃး တၢင်းတူင်ႈတႂ်ႈၵေႃႈ ဢမ်ႇၸၢင်ႈႁဵတ်းၵိၼ်ၵမ်းၼႆႉ ၼႃႇ ပိူၼ်ႈမႃးသိုဝ်ႉလႆႈၼႃးတူင်ႈၼိူဝ်ၵေႃႈယဝ်ႉ ၼႃးတူင်ႈတႂ်ႈၵေႃႈ လႆႈပၼ်ပိူၼ်ႈလၢႆ ၶၢႆၽေႃးၶၢႆပေႉ ၼႃႇ မၼ်းၵေႃႈလၢႆးၼႆႉၵေႃႈ ၼမ်ဢေႃႈၶႃႈ ၼႃႇ ဢၼ်ၼႆႉ မၼ်းၸႂ်ႈဝႃႈ ႁဝ်းၶႃႈ တၢမ်းလိမႄႈလၢတ်ႈၵႂႃႇ လွင်ႈတီႈမၼ်းၵိူတ်ႇၶိုၼ်ႈၼႃႇ လၢႆပိုၼ်ႉတီႈၸၢဝ်းၶိူဝ်း ဢၼ်တၢင်ႇၸၢဝ်းၶိူဝ်းၵုမ်းၵမ်ၼၼ်ႉၼႆႉ မၼ်းၸင်ႇ သူပ်းၼႆႉ ၶႂ်ႈမိူၼ်ၼၵႃးဝႆႉၵွၼ်ႇၼေႃႈ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ထႅင်ႈလႄႈ ဢွၼ်ၵၼ်ၵႂႃႇဝၢႆးယိပ်းတင်းမၢၵ်ႇသပေႇမႆႉၵၢင်းၼေႃႈ ႁႆႇပႃးတင်းၸၢၵ်ႈၸႃႇ တဵၼ်းႁွမ်တဵၼ်းၶႆ လုၵ်ႉတီႈၵႆပႆတီႈယၢဝ်း ၵႂႃႇသႃႇထု ၵွင်ႈပွတ်းသပ်းဢၼ်ၼႆႉ ၵမ်းၼႆႉ ပေႃးမၼ်းလုၵ်ႉလႅၼ်ႈလႆႈ လႆႈဝႃႈ ယႃႇပေၵႂႃႇယိုဝ်းၸပ်းၵွၼ်ႇၼႃႇ ယိုဝ်းႁိမ်းၶၢင်ႈထၢင်ႇလုၵ်ႉလႅၼ်ႈၼေႃႈၼႃႇ မႃးၵွင်ႈပွတ်းၵွင်ႈယၢမ်းလႃႇ မၼ်းၵမ်းဢႃႈ မၼ်းလီႁဵတ်းဢႃႈ တႆးႁဝ်းၼႆႉ မၼ်းမၢင်မဵဝ်းၼႆႉ မၼ်းငိုဝ်ႈတႄႉၼႃႇ မၢင်ၵေႃႉၼႆႉၼႃႇ မၼ်းဢွၼ်ၵၼ်ၵူၼ်းႁဝ်းၼႆႉ ၽိူဝ်ႇလိူဝ်ႁဝ်းၼႆႉ ပိူၼ်ႈမႃးႁိမ်ဢဝ်တီႈယူႇၵူႈတီႈၼွၼ်း တိုၵ်ႉႁႂ်ႈလွၵ်းၼႃးႁဝ်း ပေႃးတေဢမ်ႇမီးတီႈၽုၵ်ႇတီႈသွမ်ႈဢႃႈ ႁိူၼ်းယေးႁဝ်းၼႆႉ မၢင်တီႈၼႆႉ ပေႃးဢမ်ႇႁတ်းယူႇဢႃႈ ႁဝ်းတိုၵ်ႉဝႃႈမီးၸဝ်ႈလီၽီမျၢတ်ႈ ဢွင်ႈတင်းၼမ်တင်းၼမ် ပေႃးမၼ်းမျၢတ်ႈၼႆ ႁဝ်းဢမ်ႇလႆႈပႅတ်ႈယူႇ။ ႁဝ်းၶႃႈၶႂ်ႈထၢမ်ၸိူင်ႉၼႆၵေႃႈ ႁဝ်းဝႃႈၼေႃႈ ယွၼ်ႉပိူဝ်ႈသင်ၼႆ ႁဝ်းလီၽိတ်းၸႂ် ႁဝ်းလီဢီးလူတႆးႁဝ်းတႄႉတႄႉၼႃႇ ႁဝ်းလီဢီးလူ ႁဝ်းလီၸဵပ်းၸႂ်ၸိူဝ်းဢၼ်ပိူၼ်ႈ သူၸဝ်ႈဝူၼ်ႉတူၺ်းၶႃႈလူး ႁဝ်းဝႃႈၵူၼ်းတင်းဢိူင်ႇၼႆႉ မၼ်းၵႂႃႇလၢႆပၢၵ်ႇၵေႃႉ ၵႂႃႇလူႇၵႂႃႇဝႆႈမၼ်း ၼိုင်ႈၵေႃႉၼႆႉ 400-500 ၼႆ လႆႈငိုၼ်းၵႂႃႇၵႃႈႁိုဝ် ၼႃႇ ၵႂႃႇၵိၼ်ယႃႈ ၵႂႃႇလႆႈငိုၼ်းၼမ်ဢႃႈ သိုဝ်ႉယႃႈမႃႉမႃးတၢပ်ႇၼမ်ၼမ် ယွင်ႇၼမ်ၼမ် ၵေႃႈၽီၵေႃႈၶဝ်ႈၼမ်ၼမ်ၵူၺ်းၼႃႇ။ ဢၼ်ပဵၼ်ၼၢင်းၼၵႃးၼၢင်းငိူၵ်ႈၸိူဝ်းၼႆႉ ၸဝ်ႈလီၽီမျၢတ်ႈဢွင်ႈၸိူဝ်းၼႆႉၼႆႉ ပေႃးဝႃႈမၼ်းမျၢတ်ႈတႄႉ မႂ်းႁဵတ်းတူၺ်းၵွၼ်ႇလူး ဝၢၼ်ႈႁဝ်းၼႆႉ သဵၼ်ႈတၢင်းၼႆႉ မႂ်းၽၢၼ်ႇသၢင်းမၼ်းလူး ၽူႈလၵ်ႉၵူၼ်းၸူၼ်ၼႆႉ ယႃႇႁႂ်ႈမီးလူး မႂ်းမၢင်ႇလႆႈလူး ပေႃးမႂ်းမျၢတ်ႈတႄႉလႆႈၵေႃႈ ယွမ်းႁပ်ႉဢႃႈ ၼႃႇ။ ၵျွင်းႁဝ်းဢၼ်တိုၵ်ႉလူဝ်ႇႁူႉတမ်ႇတိူင်းမၼ်းၼႆႉ ဢၼ်လူဝ်ႇဝၢင်း ဢၼ်လူဝ်ႇၽၵ်းတူမၼ်းၼႆႉ ၼႃႇ ၵျွင်းႁဝ်းဢၼ်တိုၵ်ႉလႆႈၸွႆႈၵၼ်ၵႂႃႇ ၸွၼ်ႉယိူဝ်ႈၸွၼ်ႉယႃႈၼၼ်ႉၼႃႇ မႂ်းႁႆႈမၼ်းႁႂ်ႈပဵၼ်သူၼ်ဢူးယဵၼ်ၵႂႃႇလူး။ ပေႃးမႂ်းႁဵတ်းၼၼ်လႆႈတႄႉၵေႃႈ တေယူႇမႂ်းဝႃႈ မႂ်းပဵၼ်ၽီမျၢတ်ႈဢႃႈ။ ၵူႈဝၼ်းၼႆႉ ဢမ်ႇၸႂ်ႈဢႃႈ ၼႃႇ တၢင်းၵႂႃႇတၢင်းပႆ တိုၵ်ႉလုၵ်ႉလုၵ်ႉၶူင်ၶူင်ဢႃႈ။ ၶူဝ်ႁဝ်းၼႆႉ တိုၵ်ႉၸႂ်ႉမႆႉပႅၼ်ႈသိူဝ်ႇဝၼ်းမိူဝ်ႈၼႆႉၼႃႇ။ ပေႃးၶီႇလူတ်ႉၶီႇၵႃးၵႂႃႇၼိူဝ် ပေႃးယွပ်ႇယွၼ်ႇယွၼ်ႇ ပေႃးလႆႈတူၵ်းဢႃႈ။ ႁဝ်းသမ်ႉတိုၵ်ႉဝႃႈ ႁဝ်းမီးၸဝ်ႈလီၽီမျၢတ်ႈဢေႃႈ ၼႂ်းဝၢၼ်ႈႁဝ်းမိူင်းႁဝ်းၼႆႉ မၼ်းဢမ်ႇၸႂ်ႈႁဝ်း ပီႈၼွင်ႉတႆးႁဝ်းၶဝ် ၼႃႇ။ ဢၼ်ၸိူဝ်းၶဝ်ပဵၼ်ၽီၼၼ်ႉၼႃႇ ပဝ်ႇၼင်ၵႂၢႆးမႃးသႂ်ႇတွင်ႉၶႃႈလႃႈ ဝႃႈၶဝ်ပဵၼ်ၽီတႄႉ ၼႃႇ ၶႃႈဢမ်ႇၵူဝ် ယွၼ်ႉဝႃႈ ပေႃးၶဝ်ၵႄႈတႄႉၼႆ ၶဝ်မၢင်လူင်မၢၼ်ႈမႃးၽဝ်ပႅတ်ႈႁိူၼ်းႁဝ်းၶႃႈ မိူင်းတႆးပွတ်းႁွင်ႇၼႆႉ ၵႂႃႇၵႃႈႁိုဝ်ယဝ်ႉ။ ႁႆႈပၼ်ႁဝ်းဝဵင်းသီႇသႅင်ႇႁူဝ်ပူင်းၼႆႉ ၵႂႃႇၵႃႈႁိုဝ်ယဝ်ႉ။ ႁဵတ်းၼႆ ၸဝ်ႈလီၽီမျၢတ်ႈႁဝ်းၼႆႉ မႃးလူင်းလႃႈ။ ပေႃးဝႃႈပၢင်တိုၵ်းယဵၼ်ၼႃႇၼႆၵေႃႈဝႃႈ ႁဝ်းတေမႃးတူၺ်းထိုင်မိူၼ်ၵူၼ်းဝၢၼ်ႈၼေႃႈ။ ၽေးတီႈၼႆႈၵေႃႈ တေမႃးလႆႈဝႃႈ မိူင်းႁဝ်းၼႆႉ တေၵတ်းယဵၼ်ဢဝ်ဝႃႈ မိူင်းႁဝ်းၵတ်းယဵၼ်ႁႅင်းလႄႈ ၵူၼ်းႁဝ်းပၢႆႈမိူင်းၵူႈဝၼ်းလႃႈ။ ဝၢၼ်ႈႁဝ်းၼႆႉ ႁၢမ်းၵူႈဝၢၼ်ႈၵူႈဝၢၼ်ႈဢဝ်ၼႆႉ။ ထၢမ်မႂ်း ၸဝ်ႈလီၽီမျၢတ်ႈဢွင်ႈမႂ်းၼႆႉ လုၵ်ႉတီႈလႂ်မႃး ၼႃႇ။ ထၢမ် ပေႃးဝႃႈမၼ်းႁူႉတႄႉတႄႉ ပႆႇၵႂႃႇထၢမ်မၼ်းၸၢင်ႈမဵဝ်းဢႃႈၼႃႇ။ မိူဝ်ႈလဵဝ် မိူင်းလႂ်တိုၵ်းၵၼ်ၼႆၵေႃႈ ထၢမ်ၼႆၵေႃႈ ၶႃႈတၢင်ႇလႆႈမၼ်းႁူႉဢႃႈ ၼႃႇ။ ၶႃႈတၢင်ႇလႆႈမၼ်းႁူႉ။ ပိူၼ်ႈဢဝ်ၽႅၼ်ႇလိၼ်ႁဝ်းမႃးၵႃႈႁိုဝ်ၼႆၵေႃႈ ထၢမ်မၼ်းႁူႉဢႃႈ။ ပေႃးမၼ်းပဵၼ်ၽီမျၢတ်ႈတႄႉတႄႉ မၼ်းႁူႉဢႃႈ ၼႃႇ။ ယွၼ်ႉပိူဝ်ႈၸိူင်ႉၼႆ တႆးႁဝ်း ယႃႇပေဢွၼ်ၵၼ်ၵႂႃႇငိူဝ်ႈၸွမ်းၸိူဝ်းၼႆႉတိၵ်းတိၵ်း။ ယႃႇပေဢွၼ်ၵၼ်ငၢႆးလပ်းသိင်ႇၸွမ်းမၼ်းယူႇတိၵ်းတိၵ်း ၼႃႇ။ ၶႃႈၶႂ်ႈၾၢင်ႉပၼ်ပီႈၼွင်ႉၵူၼ်းမိူင်းတႆးတႄႉတႄႉ။ ဢၼ်ၵႂႃႇဝႆႈၼႆႉ မၼ်းဢမ်ႇၸႂ်ႈၵွင်ႉၵႃႈလုၵ်ႈဢွၼ်ႇၼႆၶႃႈလူး ၼႃႇ။ မၢင်တီႈၼႆႉ ပၢႆႈပႃးသိုၵ်းတႆးႁဝ်းၵႂႃႇ ဢွၼ်ၵၼ်ၵႂႃႇဝႆႈၼႆႉ ၼႃႇ။ ထၢမ်လီတေႁူႉဝႃႈ ပိူၼ်ႈလႆႈၸႂ်ႉထႅၵ်ႉၼူဝ်ႇလူဝ်ႇယီႇၵႂႃႇထိုင်တီႈလႂ်ယဝ်ႉဢေႈ။ ပိူၼ်ႈယူႇၵၼ်မိူင်းတႂ်ႈမိူင်းၼိူဝ် ထူဝ်းၽူင်းႁႃၵၼ် ႁၼ်ၼႃႈႁၼ်တႃဝၼ်းမိူဝ်ႈၼႆႉ။ ႁႃႉၼႆ တိုၵ်ႉဝႃႈမႃးယုၵ်ႉမိုဝ်းဝႆႈ ၵူၼ်းယွင်ႇယႃႈမႃႉ ၼႂ်းဢိူင်ႇၶိူဝ်းၵႂၢႆးဢႃႈ။ ၶႃႈဢမ်ႇလႆႈ ၶႃႈဢမ်ႇၶႂ်ႈဝႃႈ ၼႂ်းႁွင်ႈၼမ်ႉၵေႃႈ ၼႂ်းဢိူင်ႇၶိူဝ်းၵႂၢႆး။ ပေႃးပဵၼ်ၼၢင်းၼၵႃးၼႆ သူၸဝ်ႈဝူၼ်ႉတူၺ်းၶႃႈလူး။ ပေႃးပဵၼ်ၼၢင်းၼၵႃးၼႆ မၼ်းၵေႃႈယူႇလွၼ်ႉၼမ်ႉမၼ်းတိုၼ်ႈတိုၼ်ႈၸိူင်ႉၼၼ်။ မၼ်းၵႂႃႇယူႇၼႂ်းၼမ်ႉမၼ်းၵႂၢင်ႈယႂ်ႇ ၼႂ်းၼမ်ႉမၼ်းသွမ်ႇမူင်းမူင်း မၼ်းၵေႃႈယူႇတၢင်းပုၼ်ႉၵႃႈ မၼ်းၸႂ်ႈမႃးယူႇၼႂ်းဢိူင်ႇၶိူဝ်းၵႂၢႆးၶဝ်လူး။ ဝႃႈၼၢင်းၼၵႃးဝႃႈ ဢဝ်တိၼ်မၼ်းၽႅတ်းၵႂႃႇၽႅတ်းမႃး ၽႅတ်းၵႂႃႇၽႅတ်းမႃး မိုဝ်းပၢၵ်ႇၵႂႃႇပၢၵ်ႇမႃး ၶွၼ်ႉပေႃႉၼႆ ၵမ်းၶႃႈၼႆႉ လုၵ်ႉလႅၼ်ႈႁွင်ႉ တွင်းပၢၼ်ႇသဵင်မေႃးယႃႉယိုတ်ႈယိုတ်ႈယဝ်ႉဝႃႈ ၼႃႇ။ တႆးႁဝ်းသမ်ႉတေဝႃႈ သႃႇထု သႃႇထုၼႆ ဢဝ်ၶူဝ်းလူႇၶူဝ်းတၢၼ်း ၼမ်ႉသူမ်ႈၼမ်ႉဝၢၼ်ၵႂႃႇပၼ်ထႅင်ႈၼႆ ၼၢင်းၼၵႃးသင်ဢႃႈ တေၵိၼ်ၼမ်ႉသူမ်ႈၼမ်ႉဝၢၼ် ဢမ်ႇၸႂ်ႈ။ တႆးႁဝ်းၶဝ်ဝူၼ်ႉၽိတ်းယဝ်ႉ တႆးႁဝ်းၶဝ်ယုမ်ႇၽိတ်းယဝ်ႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်လႄႈ ဢၼ်ႁဝ်းတေသုမ်းဝၢၼ်ႈသုမ်းမိူင်းၼႆႉ ၼႆႉမီးသုၼ်ႇၼႃႇ ၼႃႇ။ ပိူၼ်ႈတိုၵ်းၵၼ်ႁိမ်ၵၼ် ဢဝ်ဝၢၼ်ႈဢဝ်မိူင်းၼႆႉ ႁဝ်းဢမ်ႇတၼ်းႁူႉ ၼႃႇ။ ပေႃးမိူင်းႁႃလူႉႁႃလႅဝ်မႃး ႁဝ်းၵႂႃႇၼႄဝႃႈ ၸဝ်ႈမျၢတ်ႈတေမႃးတီႈၼၼ်ႈဝႃႈ ၸဝ်ႈလီၽီမျၢတ်ႈတေမႃးၸွႆႈမႃးလူင်းတီႈၼၼ်ႈဝႃႈ ဢွၼ်ၵၼ်ၵႂႃႇ။ ဢၼ်ႁဝ်းလူဝ်ႇပိုင်ႈဢိင်ၼႆႉ ပိုင်ႈသင်ဝႃႈၼႆ လူဝ်ႇပိုင်ႈတပ်ႉသိုၵ်းတႆးႁဝ်းဢႃႈ။ တပ်ႉသိုၵ်းတႆးၼႃႇ ႁႂ်ႈတေပဵၼ်တီႈပိုင်ႈၵူၼ်းမိူင်းႁဝ်းလႆႈၼႃႇ။ ဢၼ်လႂ်တီႈမၼ်းလီၼႃႇ လူဝ်ႇတူၺ်းထိုင်မၼ်းၼႃႇ။ ဢမ်ႇၸႂ်ႈသိုၵ်းတႆးၵေႃႈ ၽၵ်းၵွင်ႈပွၼ်ႉ ၽၵ်းဢႄႇပၢႆႇဝႆႉၼႃႈၼႃႈၵႃးထႅင်ႈၼႆၵေႃႈ ဢမ်ႇၸႂ်ႈၵွၼ်ႇၼႃႇ။ ၼႂ်းသိုၵ်းတႆးလူဝ်ႇႁဵတ်းဢႃႈ ယွၼ်ႉဝႃႈ မၼ်းၵႂႃႇႁဵတ်းႁႂ်ႈတႆးႁဝ်းသုမ်းၶၢဝ်းယၢမ်း ၵႂႃႇႁဵတ်းႁႂ်ႈတႆးႁဝ်းသုမ်းငိုၼ်းတွင်း ၵႂႃႇႁဵတ်းႁႂ်ႈတႆးႁဝ်းၶႃႈၼႆႉ ဢွၵ်းဢေႃပၢႆးဝူၼ်ႉတၼ်းပိူၼ်ႈၼႃႇ။ သိုၵ်းတႆးပႂ်ႉတူၺ်းလၢႆလၢႆၶႃႈၼႆႉၼႃႇ မုၼ်ၸဝ်ႈတႆးတေပႂ်ႉတူၺ်းလၢႆလၢႆၶႃႈၼႆႉၼႃႇ။ ၼၢင်းၼၵႃးၵမ်းပေႃႈဝၢၼ်ႈ ပေႃႈဝၢၼ်ႈ သူၸဝ်ႈတူၺ်းၶႃႈလူး တႄႉတႄႉပဵၼ်ၵူၼ်းယွင်ႇယႃႈမႃႉၼႃႇ သူၸဝ်ႈမိူဝ်းတူၺ်းထိုင်ႁိူၼ်းၼႆႉ မီးသင်ဢႃႈ။ မၢင်ၵေႃႉၼႆႉ ၶႃႈမိူဝ်းႁၼ်ၼႆႉ ဝႃႈပဵၼ်ၼၢင်းမျၢတ်ႈဝႃႈ ၼၢင်းသင်ၵေႃႈႁူႉ ၼၢင်းသင် ၼၢင်းသိင်ႇႁူႉ ၸဝ်ႈလီၽီမျၢတ်ႈႁွင်ႉလၢႆလၢႆ မိူဝ်းတူၺ်းႁိူၼ်းၼႆႉ တိုၵ်ႉၺႃးႁိူၼ်းၽၢၵ်ႇဢႃႈၼႄႇ ၼႃႇ ၵၢၼ်ၶဝ်ႈႁိူၼ်းၼႆႉ တိုၵ်ႉလႆႈၵူမ်ႈႁူဝ်ၶဝ်ႇဢႃႈ ၵူဝ်လေႃႇၺႃး ၶိုဝ်ႇပေတၢင်းၼိူဝ်မၼ်း ႁဝ်းသမ်ႉဝႃႈ ၸဝ်ႈလီၽီမျၢတ်ႈဢႃႈ။ ပေႃးမၼ်းၸဝ်ႈလီၽီမျၢတ်ႈ မၼ်းမိူၼ်ၼၼ်ၶႃႈလူး ပီႈၼွင်ႉၶဝ် ၼႃႇ။ ၸဝ်ႈလီၽီမျၢတ်ႈ မၼ်းတွင်ႈႁဵတ်းႁႂ်ႈၵူၼ်းၶိုၼ်ႈယႂ်ႇၵႂႃႇ။ ႁဝ်းဝႃႈ ပေႃးမၼ်း ၼႆႉမၼ်းၸႂ်ႈဝႃႈ ယင်းၵေႃႈ ႁဝ်းဢွၼ်ၵၼ်ၵႂႃႇလူႇ ဢွၼ်ၵၼ်ၵေႃႈ ႁဝ်းၵႂႃႇတၢၼ်ႈမၼ်းၼႆၵေႃႈ မၼ်းၼႆႉ ၶႅၼ်းႁဵတ်းႁႂ်ႈႁဝ်းၶႃႈ သုမ်းၶၢဝ်းယၢမ်းၸဝ်ႈမၼ်းၼႆႉ သုမ်းငိုၼ်းၸဝ်ႈမၼ်းထႅင်ႈၼႃႇ။ ပိူၼ်ႈဝႃႈ တႆးသူၼႆႉ လွၵ်ႇငၢႆႈၼႃႇ လွင်ႈၼႆႉ ပိူၼ်ႈၵွတ်ႇပိူၼ်ႈၽၢၼ်မႃး ဝႃႈပိူၼ်ႈမႃးသႂ်ႇသိူဝ်ႈၶူဝ်း ၼၼ်ႉၼႆႉၼၼ်ႉၼႆႉ ႁဝ်းပဵၼ်ၸဝ်ႈၽီမႃးလူင်း ၸဝ်ႈဝၢၼ်ႈၸဝ်ႈမိူင်းမႃးလူင်း ႁဝ်းဢွၼ်ၵၼ်ၵႂႃႇလူႇၵေႃႈ ၸွႆႈထႅမ်ၽူႈၶဵၼ်ႁဝ်းထႅင်ႈၼႆႉၼႃႇ။ ယွၼ်ႉပိူဝ်ႈၸိူင်ႉၼၼ်ၼႆႉ ပေႃးပဵၼ်ၼၢင်းၼၵႃး မိူဝ်ႈၸၢမ်းပူၼ်ႉၾႆးၼႆႉၵေႃႈ ဢၢႆႈၵမ်းလူင် ပေႃးမိူဝ်ႈပူၼ်ႉၾႆးလႆႈၼႆႉၵေႃႈ တေဢဝ်ၾႆးၶိတ်ႇၼႆႉ ၸုတ်ႇမၼ်းမႃး။ မၼ်းလူဝ်ႇၸႂ်ႉလၢႆးၼႆႉ ၼၢင်းၼၵႃးၸိူဝ်းၼႆႉ ၶဝ်မျၢတ်ႈတႄႉ မျၢတ်ႈတႄႉၼႆႉ တႆးၼႆႉ လၢႆလၢႆလႄႈ ယူႇလၢႆလၢႆ မၼ်းၵေႃႈႁၢႆႉၼႃႇ ႁဵတ်းႁိုဝ် မၼ်းႁတ်းမၢင်ႇဝႆႉလႃႈ ၸိူဝ်းၼၼ်ႉၼႃႇ ၼႃႇ။ ပေႃးမၢင်ႇဝႆႉလႄႈ ၼၢင်းၼၵႃးတၢႆသွင်သၢမ်ၵေႃႉၼႆႉ ၶႃႈၼႆႉ ၼၢင်းၼၵႃးမႂ်ႇၼႆႉ မၼ်းၵိူတ်ႇမႃးထႅင်ႈဝႃႈ ၼႃႇ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်တႆးၶႃႈ ဢၼ်လုင်းငၢႆးလပ်းသိင်ႇ ၸိူဝ်းၼၼ်ႉၼႃႇ မၼ်းထုၵ်ႇလီလႆႈပွင်ႇၸႂ်ယဝ်ႉ။ ၵႃႈပၢၼ်ပိူၼ်ႈႁိမ်ၵၼ် မိူင်းတေႃႇမိူင်း ပိူၼ်ႈယိုဝ်းသႂ်ႇၵၼ်ၼႃႇ၊ မိူင်းတေႃႇမိူင်း ပိူၼ်ႈၵေႃႈႁိမ်ၼိူဝ်လိူၼ်ၼိူဝ်လၢဝ်ၵၼ်။ တႆးႁဝ်းၼႆႉ တိုၵ်ႉမုင်ႈမွင်းဢေႃႈ ၸဝ်ႈလီၽီမျၢတ်ႈ ၸဝ်ႈပႃႇၸဝ်ႈထိူၼ်ႇ ၸဝ်ႈႁူၺ်ႈၸဝ်ႈလွႆ ဢမ်ႇတၼ်းၵိၼ်ပိူၼ်ႈယဝ်ႉ။ ဢၼ်ၼၼ်ႉ ႁဝ်းၶႂ်ႈၽၢၵ်ႇပၼ်ၵူၼ်းၶိူဝ်းတႆးလႄႈ ၵူၼ်းမိူင်းတႆးႁဝ်းၶႃႈဝႃႈ ဢၼ်လႂ်တီႈမၼ်းငူမ်းငၢႆးလပ်းသိင်ႇၼၼ်ႉ လီဝီႇတႃတူၺ်းၵႂၢင်ႈၵႂၢင်ႈ ႁူႁဝ်းၼၼ်ႉ ထွမ်ႇတူၺ်း ႁႂ်ႈမၼ်းၸွတ်ႇၸွတ်ႇၸေးၸေး ဝႃႈပိူၼ်ႈႁဵတ်းသင်ယူႇ ပိူၼ်ႈပဵၼ်ၸိူင်ႉႁိုဝ်ယူႇၼေႃႈ။ ဢၼ်ၼၼ်ႉၵေႃႈ ၶႂ်ႈၽၢၵ်ႇပၼ်တႆးႁဝ်းၶႃႈတႄႉတႄႉၶႃႈ။ ဢေႃႈၶႃႈ ၸိူင်ႉၵေႃႈ ၶႂ်ႈၽၢၵ်ႇပၼ်တႆးႁဝ်း လၢႆၸိူဝ်ႉလၢႆလွင်ႈၶႃႈၼေႃႈ ၵဵဝ်ႇၵပ်းလွင်ႈၵၢၼ်မိူင်း ၼႂ်းဝၼ်းမိူဝ်ႈလဵဝ်လႄႈ ၵၢၼ်မၢၵ်ႈမီး ၵၢၼ်ယူႇၵိၼ် ၵူႈၸိူဝ်ႉၵူႈလွင်ႈၼႆႉ မၼ်းတုမ်ႉတိူဝ်ႉတေႃႇႁဝ်းမႃး ၵူႈၽၢႆႇၵူႈတၢင်းၼႆႉ ဢၼ်ၼႆႉ ႁႂ်ႈတႆးႁဝ်း မေႃတိုဝ်ႉတၢင်း မေႃၶၢဝ်းယၢမ်းသေလႄႈ လဵပ်ႈႁဵၼ်းလႄႈ ထတ်းသၢင် ၸႂ်ႉၺၢၼ်ႇ သတိဝီႇရိယၺၢၼ်ႇလီလီသေလႄႈ လဵပ်ႈႁဵၼ်းထတ်းသၢင် ႁႂ်ႈၶိုတ်းတၼ်းပိူၼ်ႈ။ ယႃႇပေ ဢၼ်လႂ်ၵေႃႈ ပိူၼ်ႈပဝ်ႇႁူႁဝ်း ႁႂ်ႈၵိုင်ႉၵၢင်ႉၵႂႃႇယုမ်ႇၼေႃႈ။ ဢၼ်လႂ်ၵေႃႈ ပိူၼ်ႈပဝ်ႇႁူႁဝ်းသေလႄႈ မဝ်းမိင်းၸွမ်းၼၼ်ႉ ယႃႇပေႁႂ်ႈလႆႈပဵၼ်။ ႁႂ်ႈတႆးႁဝ်းၼႆႉ မီးသတိ မီးဝီႇရိယ မီးၺၢၼ်ႇ မီးမၢၵ်ႇတၢၼ်ႇ တူၺ်းၵႆသေၵမ်းၼႆ။ ဢၼ်ၼႆႉၵေႃႈ ၶႃႈၶႂ်ႈၽၢၵ်ႇပၼ် ၵူၼ်းၶိူဝ်းတႆးႁဝ်းၶႃႈ လႄႈ ၵူၼ်းမိူင်းတႆးႁဝ်းၼႆၶႃႈၼေႃႈ။ ၵူၼ်းၶိူဝ်းလႂ် ငူမ်းငၢႆးလပ်းသိင်ႇၵေႃႈ ၵူၼ်းၶိူဝ်းၼၼ်ႉ သုမ်းၽႅၼ်ႇလိၼ် သုမ်းဢႃႇၼႃႇၵၢတ်ႈၸၢတ်ႈပၢၼ် လုၵ်ႈလၢၼ်မၼ်းၵူၺ်းၼႆ။ ဢၼ်ၼႆႉၵေႃႈ ထုၵ်ႇလီလႆႈပွင်ႇၸႂ်ၵၼ်ၼႆၶႃႈၼေႃႈ။ ဢေႃႈၶႃႈ ၸိူင်ႉၼၼ်ၵေႃႈ ယိၼ်းၸူမ်းၶွပ်ႈၸႂ်ၼမ် ပီႈၼွင်ႉၶဝ် ၵူႈၵေႃႉၵူႈၸဝ်ႈ တီႈၶဝ်ႈမႃးပၼ်ႁႅင်းၵၼ် ၼႂ်းဝၼ်းမိူဝ်ႈၼႆႉၶႃႈ။ မႂ်ႇသုင်ၵၼ် ၵူႈၵေႃႉသေၵမ်းၶႃႈ။ မႂ်ႇသုင်ၶႃႈ။